ဢွၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇၼႆလႄႈသင် မၢတ်ႈမၢႆတွင်းၸွမ်းတီႈတွင်ႉၼေႃႈ ၼၼ်ႉလႄႈသင် ပွတ်းတွၼ်ႈၼႆႉ ႁဝ်းတိုၵ်ႉၽွင်ႈၶႃႈ ၸႂ်ၼေႃႈ ၼိမ်ၼၼ်ႉၵူၺ်း။ ယၢမ်းမိူဝ်ႈလဵဝ် ၸဝ်ႈႁဝ်းၼႄတြႃးႁႂ်ႈၵႂႃႇၼၼ်ႉ ဢဝ်မိုဝ်းႁဝ်းၵႂႃႇယဵပ်ႇတီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်ႁဝ်းၼၼ်ႉၼႃႇ၊ လိူတ်ႈၶွင်မၼ်း တွတ်ႇတဵၼ်ႈ တြွၵ်း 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 ၵႂႃႇယူႇသဝ်းၸွမ်းမၼ်း။ ဢမ်ႇတၢပ်ႈလူဝ်ႇဝႃႈသင်မၼ်း၊ ပေႃးဝႃႈႁဝ်းႁၼ် လွင်ႈမၼ်းပဵၼ်မၼ်းလူႉ ၸႅင်ႈလႅင်းလီၵေႃႈ ယူႇသဝ်းၸွမ်းမၼ်းဝႆႉ ႁူႉၸွမ်းမၼ်း။ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁုပ်ႈလႆႈတြႃးၼႆ မိူဝ်ႈဝႃးၸဝ်ႈလႆႈသပ်းလႅင်းၼႄၵႂႃႇႁႂ်ႈ။ ႁႃတြႃးၼၼ်ႉ ႁႃဢၼ်လႂ်၊ ဢၼ်ဢဝ်မႃးႁႃတြႃးၼႆႉ ႁႃႁႂ်ႈပေႃးႁူႉၸၵ်းလွင်ႈမၼ်းပဵၼ် မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ တီႈၼႂ်းတူဝ်ၼႂ်းၸႂ်ႁဝ်း။ တီႈၼႂ်းတူဝ်ၼႂ်းၸႂ် မၼ်းမီးဢီႈသင်ၼႆၵေႃႈ မၼ်းၵေႃႈၼႄဢွၵ်ႇမႃးယူႇတိၵ်းတိၵ်း။ မၢင်ၵမ်းမၼ်းၼိုင်ယုၵ်းယုၵ်းယၵ်းယၵ်း၊ မၢင်ၵမ်းမၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း၊ မၢင်ၵမ်းမၼ်းတွတ်ႇမၼ်းတဵၼ်ႈ၊ မၼ်းၵေႃႈမီးၸိူဝ်းၼႆႉၵူၺ်းလႄႈ။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း၊ မၢင်ၵမ်းမၼ်းဢွၼ်ႇၶႅင်၊ မၢင်ၵမ်းမၼ်းဢူၼ်ႈယုမ်ႇယုမ်ႇလူင် တီႈၼႂ်းတူဝ်ၼႂ်းၶိင်းႁဝ်း။ မၢင်ၵမ်းႁိူဝ်ႇလႆ ဢိူပ်ႇဢၢပ်ႇ သိုမ်းသၢပ်ႇလူင်းၵႂႃႇ ထၢတ်ႈၼမ်ႉတေႁူႉလႆႈတီႈတၢင်းၸႂ်ႁဝ်း။ ထၢတ်ႈၾႆးၼႆႉ သမ်ႉၶိုၼ်းမႆႈလႄႈ တင်းယဵၼ် ယၢမ်းမိူဝ်ႈလဵဝ် ပဵၼ်ယႃႇသီႇဢုတု မၼ်းၵတ်း။ ဢၼ်မၼ်းၵတ်းၸိူဝ်းၼႆႉၵေႃႈ ပဵၼ်ထၢတ်ႈၾႆးၼင်ႇၵဝ်ႇ။ ထၢတ်ႈၾႆးၼႆႉ မၼ်းၵတ်းႁႂ်ႈႁွၼ်ႉၼႆႉ သွင်ဢၼ်ၼႆႉ။ ထၢတ်ႈလူမ်းသမ်ႉ ၼိုင်ယုၵ်းယုၵ်းယၵ်းယၵ်း သမ်ႉၶိုၼ်းၵမ်ႉထိပ်ႇ တီႈၼႂ်းတူဝ်ၼႂ်းၸႂ်ႁဝ်း။ ၶေႃႈၵႂၢမ်းပၼ်ၽွၼ်းမင်ႇၵလႃႇ ဢၼ်ၸပ်းသူပ်းၸပ်းပၢၵ်ႇၸဝ်ႈႁဝ်း ၸဝ်ႈပၼ်မင်ႇၵလႃႇ ႁႂ်ႈၼၼ်ႉ ၽႂ်မႃးၸူးၵၼ်ႇတေႃးလႄႈသင် ၼႂ်းပၢင်တြႃးလႄႈသင် ႁႂ်ႈယူႇလီ မီးငိုၼ်းၶမ်း ႁူႉႁၼ်ထမ်းသၸ်ႉၸႃႇ ၵူႈၵေႃႉၵေႃႉသေၵမ်းၼႆ။ ဢၼ်ၼႆႉပဵၼ်ၶေႃႈၵႂၢမ်းပၼ်ၽွၼ်းမင်ႇၵလႃႇ တီႈၸဝ်ႈႁဝ်း ၸဝ်ႈသြႃႇသုၶမ်း သမ်ႉၶိုၼ်းပၼ်ၽွၼ်းမင်ႇၵလႃႇ ၸိူင်ႉႁိုဝ် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၸဝ်ႈသြႃႇသုၶမ်း သမ်ႉၶိုၼ်းပၼ် ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁုပ်ႈလႆႈတြႃး။ ႁႃတြႃးၼၼ်ႉ ႁႃဢၼ်လႂ် ႁႂ်ႈပေႃးႁူႉၸၵ်းမၢၼ်ႇမႅၼ်ႈၸိုဝ်ႈၸႂ်ႈမၼ်းသေလႄႈ ႁႂ်ႈပေႃးလႆႈသုၶၵတ်းယဵၼ် သိူဝ်းသႃႇတီႈၸႂ်။ ပၢၼ်ၽဝၵူၼ်းႁဝ်း မၼ်းတုၵ်ႉၶၼႃႇ။ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ၸင်ႇမႃးၵိူတ်ႇပဵၼ်ၵူၼ်းမႃး။ ၺႃးလွင်ႈတုၵ်ႉၶ ၽြႃးပဵၼ်ၸဝ်ႈႁေႃးဝႃႈ တီႈၼႂ်းသၸ်ႉၸႃႇသီႇပိူင်ၼၼ်ႉ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ၼႆ။ တုၵ်ႉၶသၸ်ႉၸႃႇၼႃႇ တုၵ်ႉၶမၢၵ်ႇပဵၼ်ၸိုဝ်ႈၸႂ်တႄႉ။ သမုတယသၸ်ႉၸႃႇၼၼ်ႉ ငိူၼ်ႈဢၵျွင်း ႁႂ်ႈပေႃးပဵၼ်တုၵ်ႉၶမႃး မၢၵ်ႇပဵၼ်ၸိုဝ်ႈၸႂ်တႄႉ။ ၼိရေႃးထသၸ်ႉၸႃႇ တီႈတုၵ်ႉၶမွတ်ႇသုတ်းယဵၼ်လူင်းပႅတ်ႈၵႂႃႇ မၢၵ်ႇပဵၼ်ၸိုဝ်ႈၸႂ်တႄႉ။ မၵ်ႉၵသၸ်ႉၸႃႇၼႃႇ သဵၼ်ႈတၢင်းသၢႆတၢင်း တႃႇၵႂႃႇသူႇၸူႉတီႈ တုၵ်ႉၶမွတ်ႇသုတ်းယဵၼ်။ ပေႃးဝႃႈႁဝ်းႁၼ် ၺၢၼ်ႇႁဝ်းႁၼ် ဢၼိၸ်ႉၸ တုၵ်ႉၶ ဢၼတ်ႉတၵေႃႈ ဢၼ်ၼႆႉ ႁဝ်းလႆႈပႆၸွမ်း သဵၼ်ႈတၢင်းသၢႆတၢင်း ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ႁဝ်းၼႆႉႁၼ်တြႃး ႁၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈ။ ပေႃးဝႃႈႁဝ်းႁၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ႁဝ်းတေလႆႈသုၶၵတ်းယဵၼ်သိူဝ်းသႃႇ လွင်ႈတၢင်းတုၵ်ႉၶတီႈၸႂ်ႁဝ်းၼၼ်ႉ တေယွမ်းလူင်းပႅတ်ႈၵႂႃႇလႄႈ တေမီးၸႂ်သုၶၵတ်းယဵၼ်သိူဝ်းသႃႇ ပေႃးမႃး ႁႃတြႃး ႁႃဢၼ်လႂ် ႁႃႁႂ်ႈပေႃးလႆႈသုၶၵတ်းယဵၼ်သိူဝ်းသႃႇ။ ႁၼ်တြႃး ႁၼ်ဢၼ်လႂ် ႁၼ်လွင်ႈမၼ်းပဵၼ် မၼ်းမီးမၢၵ်ႇမႅၼ်ႈသိုဝ်ႈသႂ် တီႈတူဝ်ၸႂ်ႁဝ်း။ ဢၼ်မၼ်းပဵၼ် မၼ်းမီးမၢၵ်ႇမႅၼ်ႈ တီႈတူဝ်ၸႂ်ႁဝ်းၼၼ်ႉ မၢင်ၵမ်းမၼ်းၼိုင် ယုၵ်းယုၵ်းယၵ်းယၵ်း၊ မၢင်ၵမ်းမၼ်းဢူၼ်ႈ မၼ်းၶႅၼ်ႇ မၼ်းၶႅင်၊ မၢင်ၵမ်းသၢၼ်ၽိၼ်းၽိၼ်းၽွၼ်းၽွၼ်း၊ မၢင်ၵမ်းမၼ်းတွတ်ႇ မၼ်းတဵၼ်ႈ၊ မၢင်ၵမ်းၸႂ်ႁဝ်းၼႆႉ လႆလွင်ႈၽုင်ႉၵႂႃႇတၢင်းၼၼ်ႉ ၽုင်ႉၵႂႃႇတၢင်းၼႆႉ။ ပေႃးႁူႉၸၵ်းၸႂ်ပိတ်းၸႂ်ပွတ်း ႁူႉၸၵ်းၸႂ်ၽုင်ႉပိဝ် ဢၼ်ၼႆႉၵေႃႈ ႁွင်ႉၸူဝ်ႈႁၼ်တြႃးၼႆႉ။ ႁၼ်ဢၼ်လႂ်၊ ႁၼ်သၽေႃးတြႃး လွင်ႈၸႂ်ၽုင်ႉပိဝ်။ ႁူႉၸၵ်းတြႃး ႁူႉၸၵ်းဢၼ်လႂ်၊ ႁူႉၸၵ်းလွင်ႈမၼ်းပဵၼ်ႁႄ လူႉႁႄ။ ဢေႃႈ ၸႂ်ၽုင်ႉပိဝ် ပေႃႇမႃးၼႆႉၵေႃႈ မီးသၽေႃးပဵၼ်တင်းလူႉဝႆႉလူင်ၼႆ။ ၸႂ်ဢိူၺ်း ၸႂ် မိူဝ်ႈၽွင်းၵဝ်ၼင်ႈၽႃႇဝၼႃႇယူႇၼႆႉ မႂ်းယႃႇပေၽုင်ႉပိဝ်ၼႃႈ ၼႆ ဝႃႈတီႈႁင်းမၼ်းၵေႃႈဢမ်ႇလႆႈ။ မၼ်းၵေႃႈပဵၼ်ဢၼတ်ႉတသၽေႃးတြႃး။ ႁႃတြႃး ႁၼ်တြႃး ႁူႉၸၵ်းတြႃး။ ပေႃးႁူႉၸၵ်းတြႃး ႁူႉၸၵ်းဢၼ်လႂ် မိူဝ်ႈဝႃးၸဝ်ႈၼႄၵႂႃႇႁႂ်ႈၼၼ်ႉ ဢဝ်မိုဝ်းၼႆႉမႃးယဵပ်ႇတီႈသဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်းၼၼ်ႉ မၼ်းတွတ်ႇ တြွၵ်ႉ တြွၵ်ႉ။ ဢၼ်ၼႆႉယဝ်ႉၼႃႇ ပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢၼ်ၼႆႉယဝ်ႉၼႃႇ ပဵၼ်သဵၼ်ႈတၢင်းဢွၵ်ႇလွတ်ႈ ၸွင်ႇႁူႉၸၵ်း ႁူႉၸၵ်းၶႃႈဢေႃႈ။ မိူဝ်ႈဝႃး ယေႃးၵီႇႁဝ်းၶဝ်ၵူႈၵေႃႉ တူၺ်းၼႃႈတႃသမ်ႉ ပေႃးၸူမ်းသိူဝ်းလူင်ႁဝ်းၵႂႃႇႁင်းမၼ်းဝႆႉယူႇ။ မိူဝ်ႈဝႃး ၶိုၼ်းသပ်းလႅင်းၼႄတြႃးၵႂႃႇႁႂ်ႈၼၼ်ႉ လွင်ႈၵုသူဝ်ႇ ၵႂၢမ်းဢၼ်ဝႃႈၵုသူဝ်ႇၼၼ်ႉ ဢၼ်ၼၵ်းဢထိပ်ႉပႄႇ တီႈပွင်ႇမၼ်းၼႃႇ မီးယူႇသီႇႁႃႈၶေႃႈၼႆႉ။ ၵုသူဝ်ႇ ဢၼ်ဝႃႈၼၼ်ႉ ၵႂၢမ်းလုၵ်ႉတီႈၽႃႇသႃႇပႃႇလိ ၵုသလၼၼ်ႉၼႃႇ ၵုသလၼၼ်ႉၼႃႇ ၵုသလၼႆႉ ဢၼ်ၼၵ်းဢထိပ်ႉပႄႇမၼ်း တီႈပွင်ႇမၼ်းပွင်ႇဝႃႈ လွင်ႈလီ လွင်ႈဢၼ်ဢမ်ႇမီးဢပျတ်ႈတၢင်းၽိတ်း လွင်ႈဢမ်ႇမီးၸဵပ်းသႅပ်ႇယေႃးၵႃႇတီႈၸႂ် ဢၼ်ၼႆႉပဵၼ်ၵုသူဝ်ႇၼႆႉ။ ၼႆႉ ၶေႃႈမၢႆသီႇၼႃႇ မၼ်းပဵၼ်ၶုၼ်ၼသပ်ႉၶွင်မၼ်းၼႃႇ။ ပေႃးမီးတၢင်းလီၸိူဝ်းၼၼ်ႉၵမ်းၼႆႉ မၼ်းတေမီးသင်မႃး လွင်ႈလၵ်းလႅမ်သႅမ်ၵႃႈၼႆႉ ၽၢႆႇမၢၼ်ႈဝႃႈ လဵင်ႇမႃႇတေႃႇၼႆႉ လွင်ႈလၵ်းလႅမ်သႅမ်ၵႃႈ။ ၶေႃႈမၢႆႁႃႈၼႆႉသမ်ႉ လွင်ႈလူင်ႉလႅၼ်ႇ လွင်ႈၵတ်ႉၶႅၼ်ႇလူင်ႉလႅၼ်ႇ။ ပေႃးၽႃႇသႃႇၽၢႆႇထႆးၼႆႉဝႃႈဝႆႉ ၶျလၢတ်ႈ ၶျမ်းၼၢၼ်းၼႆႉ မႃးသွင်ၶေႃႈၼႆႉထႅင်ႈ။ ႁဵတ်းတႃႇၼၵေႃႈ ႁဝ်းလူဝ်ႇမီးလွင်ႈလၵ်းလႅမ်သႅမ်ၵႂႃႇ။ ၵျၢင်ႉၵမ်သိၼ်သီႇလၵေႃႈ ႁဝ်းလူဝ်ႇမီးလွင်ႈလၵ်းလႅမ်သႅမ်ၵႂႃႇ။ ၵျၢင်ႉၵမ်ၽႃႇဝၼႃႇ ဢၼ်ဝႃႈၼၼ်ႉၼႆႉၵေႃႈ လူဝ်ႇမီးလၵ်းလႅမ်သႅမ်ၵႂႃႇ။ ၵေႃႉလႂ်မၼ်းမီးလၵ်းလႅမ်သႅမ်ၵႂႃႇၼၼ်ႉ တူဝ်ၵႆႉပဵၼ်လုၵ်ႈဢွၼ်ႇၵႆႉၼႆၵေႃႈ ၵေႃႉလႂ်မၼ်းမီးလွင်ႈလုၵ်ႈဢွၼ်ႇႁဝ်းၼၼ်ႉ မီးလၵ်းလႅမ်သႅမ်ၵႂႃႇၼၼ်ႉ ဢလူဝ်း လီႁၵ်ႉလီပႅင်းၼႃႇ မေႃတၢၼ်ႈမေႃလၢတ်ႈ မေႃၼပ်ႉယမ်ၵူၼ်းထဝ်ႈၵူၼ်းၵႄႇ ၵူၼ်းၵေႃႉလႂ်မီးလွင်ႈလၵ်းလႅမ်သႅမ်ၵႂႃႇ။ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉၼႆၵေႃႈ ႁႂ်ႈမီးလွင်ႈလၵ်းလႅမ်သႅမ်ၵႂႃႇ။ ႁဝ်းမႃးၽႄႈတိူၼ်း ၽႄႈတိူၼ်းသင် ဢၼိၵ်ႉၸ တုၵ်ႉၶ ဢၼတ်ႉတ။ ဢဝ်မိုဝ်းႁဝ်းၵႂႃႇယဵပ်ႇတီႈမၼ်း တေႃႇ တြွၵ်ႉ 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 သေလႄႈ တူၺ်းၸွမ်းတီႈၼၼ်ႉၼေႃႈ။ ယူႇသဝ်းၸွမ်းမၼ်းၼႃႇ၊ ယႃႇပေၵႂႃႇဝႃႈသင်မၼ်း။ ပျေႃႇမူၼ်ႈသိူဝ်းတႄႉတႄႉ ယူႇသဝ်းၸွမ်းတြႃးဢၼ်ၼႆႉ မူၼ်ႈသိူဝ်း ၽႃႇသႃႇပႃႇလိႁွင်ႉၸိုဝ်ႈဝႃႈ ထမ်ႇမရတိၼႆႉ။ ထမ်ႇမရတိ။ ၽႃႇသႃႇပႃႇလိၼႃႇ သပ်ႉပရတိင်ႇ ထမ်ႇမရတိ ၸိၼႃႇတိ ၼႆႉ ၵႃႈပဵၼ်လွင်ႈတၢင်းပျေႃႇမူၼ်ႈသိူဝ်း ၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ လွင်ႈပျေႃႇမူၼ်ႈသိူဝ်းလူၺ်ႈတြႃးၼႆႉ မျၢတ်ႈတွၼ်း ဢွင်ႇပေႉမျၢတ်ႈတွၼ်းလိူဝ်ပိူၼ်ႈသဵင်ႈသဵင်ႈယဝ်ႉ။ ၵူၼ်းႁဝ်းၽႂ်ၽႂ်ၵေႃႈ ၶႂ်ႈမီးလွင်ႈတၢင်းသုၶ ၶတ်းၸႂ်သိူဝ်းသႃႇ ၶႂ်ႈပျေႃႇမူၼ်ႈသိူဝ်း။ ပေႃးၵဝ်လႆႈႁၼ်ဢၼ်ၼၼ်ႉ ၸႂ်ၵေႃႈတေလႆႈၵတ်းယဵၼ်သိူဝ်းသႃႇ တေလႆႈပျေႃႇမူၼ်ႈသိူဝ်းၸွမ်းမၼ်း။ ပေႃးၵဝ်လႆႈထွမ်ႇငိၼ်းဢၼ်ၼႆႉ ၸႂ်ၵေႃႈတေလႆႈၶတ်းယဵၼ်သိူဝ်းသႃႇ တေလႆႈမူၼ်ႈသိူဝ်းၸွမ်းမၼ်း။ မုင်ႈမွင်းတၢင်းလွၵ်ႇ ၵႃႈႁဝ်းၶႂ်ႈပျေႃႇမူၼ်ႈသိူဝ်းတီႈၸႂ်ႁဝ်းၼၼ်ႉ ႁဝ်းၵေႃႈပိုင်ႈဢိင်တၢင်းလွၵ်ႇၼႆႉ ၶႂ်ႈပျေႃႇမူၼ်ႈသိူဝ်း။ ၵူၺ်းၼႃႇ ၵႅပ်ႉၵမ်းဢွၼ်ႇၼိုင်ႈ ၵႅပ်ႉၵမ်းဢွၼ်ႇၼိုင်ႈ ၸႂ်ၶိုၼ်းတုၵ်ႉၶၶိုၼ်းၼႆႉ။ ပေႃးလႆႈႁၼ်ႁၢင်ႈၽၢင်ဝႃႈ လႆႈငိၼ်းသဵင်ဢၼ်ႁဝ်းၸဵၵ်ႈၸႂ်ဢၼ်ၼၼ်ႉဝႃႈ လႆႈလူမ်ဢၢႆႁွမ်ဢၢႆႁုၺ်းဝႃႈ လႆႈၵိၼ်ဢရသႃႇမဵဝ်းၼႆႉ ၶႂ်ႈၵိၼ်ဝႃႈ လႆႈတီႈတိူဝ်ႉတူဝ်ၶိင်း ဢၼ်ၸဝ်ႈၵဝ်ႇႁၵ်ႉၸဝ်ႈၵဝ်ႇပႅင်းၼၼ်ႉဝႃႈ ၸိူင်ႉၼႆ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင် ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး ၽုတ်ႉထပႃႇယုင်ႇ ၸႂ်ႁဝ်းၵေႃႈလႆၸွမ်းမၼ်းၼႆႉ ၶႂ်ႈမူၼ်ႈသိူဝ်းၸွမ်းမၼ်း။ ႁဝ်းလႆႈႁၼ်ၵႅပ်ႉၵမ်းဢွၼ်ႇၼႃႇ မူၼ်ႈသိူဝ်း မိူဝ်ႈၽွင်းလႆႈႁၼ်ၼၼ်ႉ ၵူၺ်းၼႃႇ ၵမ်းဢွၼ်ႇၵူၺ်း ပေႃးႁၢႆၵႂႃႇ ၸႂ်ၶိုၼ်းတုၵ်ႉၶၶိုၼ်းၼၼ်ႉၼႆႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈလွင်ႈသုၶၵတ်းယဵၼ်သိူဝ်းသႃႇ ဢၼ်ၸႅတ်ႈဢၼ်မၢၼ်ႇ မၼ်းဢမ်ႇၸႂ်ႈ။ ၵွပ်ႈၼႆ တီႈၼႂ်းၵႂၢမ်းဝႆႈၽြႃးႁဝ်းလႄႈသင် ၵႂၢမ်းဢၼ်ႁဝ်းၽႄႇမဵတ်ႉတႃႇၼၼ်ႉၼႃႇ ႁဝ်းယွၼ်းသူးႁႂ်ႈသတ်ႉတဝႃႇတင်းလၢႆၼႆႉ တူဝ်ၸဝ်ႈၵဝ်ႇလႄႈ သတ်ႉတဝႃႇတင်းလၢႆ ႁႂ်ႈလႆႈမီးလွင်ႈသုၶၵတ်းယဵၼ်သိူဝ်းသႃႇ ဢၼ်ၸႅတ်ႈဢၼ်မၢၼ်ႇ ဢၼ်ဝႃႈၼၼ်ႉ။ ႁဝ်းပိုင်ႈဢိင်တၢင်းလွၵ်ႇ ႁႂ်ႈႁၼ်ဢၼ်ၼၼ်ႉ ယိၼ်းဢၼ်ၼႆႉ ၸိူဝ်းၼႆႉ မၢၵ်ႇတႃ ႁူ ၶူႈလင် လိၼ်ႉ တူဝ် ၸႂ် ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး ၽုတ်ႉထပႃႇယုင်ႇ တၢင်းၸႅင်ႈဝူၼ်ႉ ၸိူဝ်းၼႆႉ ႁူမ်ႈဝႃႈလႆႈ သုၶၵတ်းယဵၼ်သိူဝ်းသႃႇမႃး ၵႅပ်ႉၵမ်းဢွၼ်ႇၼိုင်ႈ ၵႅပ်ႉၵမ်းဢွၼ်ႇၼိုင်ႈၼႆႉ ၵမ်းမႃးယူႇသဝ်းၸွမ်းလွင်ႈတၢင်းတုၵ်ႉၶ ၵမ်းၼႆႉသမ်ႉ ၼႆႉယူႇၸွမ်းမၼ်းၼႆႉ တုၵ်ႉၶၼႃႇ။ လွင်ႈသုၶၵတ်းယဵၼ်သိူဝ်းသႃႇ မၼ်းတေလႆႈမီးယူႇဢိတ်းၼိုင်ႈ မိူၼ်ၼင်ႇငူးမႅပ်ႈလိၼ်ႉၼၼ်ႉၼႃႇ။ ငူးၼၼ်ႉ လိၼ်ႉမၼ်းမႅပ်ႈဢွၵ်ႇပႅပ်ႉၼႆ ၶိုၼ်းၶဝ်ႈယူႇတီႈၼႂ်းပၢၵ်ႇမၼ်း ဢူမ်ယူႇဝႆႉတီႈၼႂ်းပၢၵ်ႇၼၼ်ႉ လိၼ်ႉယူႇၼႂ်းငူးပၢၵ်ႇၼၼ်ႉ ႁိုင်ၵႂႃႇ။ ပၢၼ်ၽဝၵူၼ်းၵေႃႈ ပဵၼ်ၸိူင်ႉၼႆ။ လွင်ႈသုၶမၼ်းမီး မၼ်းၸႂ်ႈမီးၵႅပ်ႉၵမ်းဢွၼ်ႇၼိုင်ႈၵူၺ်းၼႆႉ။ ပေႃးႁဝ်းၶႂ်ႈလႆႈသုၶၵတ်းယဵၼ်သိူဝ်းသႃႇ ဢၼ်ၸႅတ်ႈဢၼ်မၢၼ်ႇၼၼ်ႉ ယူႇသဝ်းၸွမ်းတြႃးၼႆႉ ဢၼ်ၼႆႉ ထမ်ႇမရတိၼႆႉ ဢၼ်ၼႆႉ ၽႃႇသႃႇပႃႇလိဝႃႈ ထမ်ႇမၼႆႉပဵၼ်ၶေႃႈၼိုင်ႈ ရတိၼႆႉပဵၼ်ၶေႃႈၼိုင်ႈ။ ဢၼ်ပျေႃႇမူၼ်ႈသိူဝ်းၸွမ်းတြႃး ပျေႃႇမူၼ်ႈသိူဝ်းၸွမ်းတြႃး တီႈၼႂ်းသတိပထၢၼ်ႇသီႇပိူင်ဝႃႈ သမပထၢၼ်ႇသီႇပိူင်ဝႃႈ ဢိတ်ႉထိပၢတ်ႈသီႇပိူင်ဝႃႈ ဢိၼ်ႇတြေႇႁႃႈပိူင်ဝႃႈ ပလႁႃႈပိူင်ဝႃႈ ပွတ်ႉၸင်ႇၵတြႃးၸဵတ်းပိူင်ဝႃႈ မၵ်ႉၵင်ႇတြႃးပႅတ်ႇပိူင်ဝႃႈ ႁူမ်ႇလေႃးၵၼ်ပဵၼ် ပေႃးထိပၵ်ႉၶေႇ 37 ၸိူဝ်းၼႆႉ ပျေႃႇမူၼ်ႈသိူဝ်းၸွမ်းမၼ်း ပေႃးၼႆ ဢၼ်ၼႆႉယူႇလႆႈႁိုင်ၼႃႇ ၸႂ်ၵတ်းယဵၼ် ၸႂ်ၵတ်းယဵၼ် ပျေႃႇမူၼ်ႈသိူဝ်းၸွမ်းၼႂ်းသမထတင်းဝိပသ်သၼႃႇ ၸိူဝ်းလႂ်ႁၼ်ပဵၼ်ၼူႈသုတ်းၵႂႃႇ ၼႆၵေႃႈ ပျေႃႇမူၼ်ႈသိူဝ်းၸွမ်း ၽူဝ်ႇၽလသမႃႇပတ်ႉ ဢၼ်ၶဝ်ယၢမ်ႈႁၼ်မႃးၼၼ်ႉ ယူႇသဝ်းၸွမ်းမၼ်း။ ၸိူဝ်းပဵၼ်ၵူၼ်းမႂ်ႇမႂ်ႇ တႃႇတေၵႂႃႇ ႁႂ်ႈပေႃးလႆႈၸိူင်ႉၼၼ်ၵမ်းလဵဝ် ႁဝ်းမၼ်းပႆႇပႃးၵိုင်ႇၵၢင်လႆႈၵမ်းလဵဝ် မိူၼ်ၸိူင်ႉၼင်ႇၶဝ်ၽိုၵ်းမႃး 10 ပီယဝ်ႉ 20 ပီႁိုင် ယၢမ်းမိူဝ်ႈလဵဝ်ၼႆႉ ၽႂ်ဢမ်ႇၽႂ်ၼႆၵေႃႈ ႁူႉၸၵ်းတြႃးလူး။ တင်ႈတႄႇမႃးဝၼ်းၼိုင်ႈၵူၺ်း ႁႃတြႃး ႁၼ်တြႃး ႁူႉၸၵ်းတြႃးၼႆႉ ၵမ်းၼႆႉ ႁႃတြႃး ႁႃဢၼ်ၼႆႉ ၶႂ်ႈႁၼ်လွင်ႈဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈသေ မႃးတီႈႁေႃႁိူၼ်း လုၵ်ႉတီႈႁေႃႁိူၼ်းယေးၶဝ်ႈမႃး ႁၼ်တြႃး ႁၼ်ဢၼ်လႂ် ႁၼ်လွင်ႈမၼ်းပဵၼ်မၼ်းလူႉ သၢၼ်မၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ႁူႉၸၵ်းတြႃး ႁူႉၸၵ်းဢၼ်လႂ် လွင်ႈသဵၼ်ႈလိူတ်ႈၶျိပ်ႉပၸွၼ်ၶွင်မၼ်းတွတ်ႇ တွၵ်ႉ တွၵ်ႉ ၵမ်းၼႆႉ တေႃႇမႃးၶေႃႈမၢႆသီႇၼႆႉ ႁဵတ်းၸွမ်းတြႃးၼႆႉ ၵမ်းၼႆႉ ဢၼ်ၼႆႉပဵၼ်ပုၼ်ႈၽွၼ်းၶွင်ယေႃးၵီႇႁဝ်းၶဝ် ၼႃႈၵၢၼ်ၵေႃႈပဵၼ်သြႃႇသမႃးၼႆႉ လူဝ်ႇသပ်းလႅင်းၼႄႁႂ်ႈ ႁႃတြႃး ႁၼ်တြႃး ႁူႉၸၵ်းတြႃး ပဵၼ်ၶေႃႈလႂ် ၶေႃႈလႂ် ၶေႃႈလႂ်ၼႆႉ ၵေႃႈပဵၼ်သြႃႇသမႃး သပ်းလႅင်းၼႄႁႂ်ႈၼႆၵမ်းၼႆႉ ႁဵတ်းၸွမ်းတြႃးၼႆၵမ်းၼႆႉ ယေႃးၵီႇၵေႃႉလႂ် မၼ်းပွင်ႇၸႂ်ၵႂၢမ်းဢၼ်ဝႃႈၵုသူဝ်ႇၼၼ်ႉ မၼ်းလႆႈလၵ်းလႅမ်သႅမ်ၵႃႈၵႂႃႇၵမ်းၼႆႉ ဢေႃႈ တေႁဵတ်းၸိူင်ႉၼႆတူၺ်း မိူဝ်ႈဝႃးၸဝ်ႈသပ်းလႅင်းၼႄၵႂႃႇႁႂ်ႈယဝ်ႉလူး ၵမ်းၼႆႉ ႁဵတ်းၸွမ်းတြႃးဢၼ်ဝႃႈၼၼ်ႉ လူဝ်ႇႁဵတ်းၸိူင်ႉႁိုဝ် ပတိပတ်ႉၸွမ်းၼၼ်ႉၼႃႇ ဢဝ်ၺၢၼ်ႇဢဝ်ႁူႉၸွမ်းမၼ်း ပႆၸွမ်းမၼ်းတိၵ်းတိၵ်း။ မၢင်ၵမ်းၸႂ်ၽူင်ႉၽဵဝ်ႈဢွၵ်ႇၵႂႃႇၼႆၵေႃႈ ၵႂႃႇႁူႉၸွမ်းၸႂ်ၽူင်ႉၽဵဝ်ႈ ၶိုၼ်းၶဝ်ႈ ၶိုၼ်းမႃး ၶိုၼ်းမႃးယူႇ သဝ်းၸွမ်းမၼ်း တွတ်ႇ တွၵ်ႉ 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 ဢၼ်ၼႆႉႁွင်ႉၸိုဝ်ႈဝႃႈ ႁဵတ်းၸွမ်းတြႃးၼႆႉ ႁုပ်ႈလႆႈတြႃး ဢၼ်ဝႃႈၼႆႉ သမ်ႉၶိုၼ်း ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူး ပေႃးၼႆ ဢလူဝ်း ၸႂ်ၼႆႉၵေႃႈ မၼ်းၵေႃႈၵတ်းယဵၼ်မႃးၵမ်းလဵဝ်။ ႁုပ်ႈလႆႈ လွင်ႈငိမ်းယဵၼ်မၼ်း ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း ႁုပ်ႈလႆႈ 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 တတင်ႇၵ တတင်ႇၵ ၼိရေႃးထ မၼ်းမီးယူႇႁႃႈပိူင်။ ဝိၵ်ႉၶမ်ႇပၼၼိရေႃးထဝႃႈ၊ တတင်ႇၵၼိရေႃးထဝႃႈ၊ သမုတ်ႉၶျေႇတၼိရေႃးထဝႃႈ၊ ပတိပတ်ႉသတိၼိရေႃးထဝႃႈ၊ ၼိတ်ႉသရၼၼိရေႃးထဝႃႈ၊ မီးၼိရေႃးထႁႃႈမဵဝ်း။ မၢင်ၵေႃႉမၼ်းၽိုၵ်းႁႅင်းသမထသေလႄႈ ဢဝ်ႁႅင်းသၢင်ႈသမႃႇထိၶွင်မၼ်း တဵၵ်းၵိလေႇသႃႇဝႆႉ။ ၵိလေႇသႃႇမၼ်းငိၼ်းယဵၼ်လူင်ပႅတ်ႈၵႂႃႇ ၵူၺ်းၼႃႇ မၼ်းပႆႇၶၢတ်ႇၼႃႇ။ ဢၼ်ၼၼ်ႉပဵၼ်ဝိၵ်ႉၶမ်ႇပၼၼိရေႃးထၼႃႇ တဵၵ်းမၼ်းဝႆႉၵူၺ်း။ ဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉယၢမ်းမိူဝ်ႈလဵဝ်ၼႆႉသမ်ႉ ဢဝ်ၺၢၼ်ႇႁဝ်းတူၺ်းၸွမ်းလွင်ႈမၼ်းပဵၼ်မၼ်းလူႉ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ ဢီႈသင် ပေႃးဝႃႈမီးသၽေႃးပဵၼ်ၼႆ လူႉ ပဵၼ်ၼႆ လူႉ။ မိူဝ်ႈႁဝ်းႁၼ်လွင်ႈမၼ်းပဵၼ်မၼ်းလူႉ မၼ်းမႅၼ်ႈၸိုဝ်ႈၸႂ်ႈ ပေႃးၼႆ ၸႂ်ႁဝ်းၵေႃႈ မၼ်းလႆႈငိမ်းယဵၼ် ငိမ်းယဵၼ်လူင်ၵႂႃႇ ၼိုင်ႈၶႅပ်းၼိုင်ႈၵမ်း ၼိုင်ႈၶႅပ်းၼိုင်ႈၵမ်း။ လွင်ႈငိမ်းယဵၼ်လူင်ၵႂႃႇ ၼိုင်ႈၶႅပ်းၼိုင်ႈၵမ်းၼၼ်ႉၼႃႇ ပဵၼ်တတင်ႇၵ တတင်ႇၵၼႆႉ ၵိလေႇသႃႇမွတ်ႇယဵၼ်ၵႂႃႇ ၼိုင်ႈၶႅပ်းၼိုင်ႈၵမ်းၼႆႉ ဢၼ်ၼႆႉႁွင်ႉၸိုဝ်ႈဝႃႈ ႁဝ်းႁုပ်ႈလႆႈတြႃး ႁုပ်ႈလႆႈတြႃးဢၼ်ၼႆႉ ႁုပ်ႈဢဝ်လႆႈလွင်ႈငိမ်းယဵၼ် ၼိုင်ႈၶႅပ်းၼိုင်ႈၵမ်း ၼိုင်ႈၶႅပ်းၼိုင်ႈၵမ်း။ ႁဝ်းလူဝ်ႇၽိုၵ်းၵႂႃႇၼမ်တိၵ်းတိၵ်းၵမ်းၼႆႉ၊ ႁဝ်းလူဝ်ႇမီး ႁႂ်ႈမၼ်းလူင်ႉလႅၼ်ႇၼႃႇ တီႈၼၼ်ႈၼႆႉ။ ၵႂၢမ်းဢၼ်ဝႃႈလူင်ႉလႅၼ်ႇ မၢၼ်ႈၶဝ်ၸွၼ်ႇၸိၼ်ႇတေႃးၼႆႉ ၽၢႆႇထႆးဝႃႈ ၶျၢမ်းၼၢၼ်ႇ ႁႂ်ႈမၼ်းမိုတ်ႈ တီႈတၢင်းဢူၵ်းတၢင်းၸႂ်ၶွင်ႁဝ်း။ မၢင်ၵမ်း ၸႂ်ၽူင်ႉပိဝ်ဢွၵ်ႇမႃး ၼႆၵေႃႈ ၶိုၼ်းဢဝ်ႁူႉၸွမ်းလွင်ႈၸႂ်ၽူင်ႉပိဝ်ၶွင်ႁဝ်း ၶိုၼ်းၶဝ်ႈၶိုၼ်းမႃး မႃးယူႇသဝ်းၸွမ်း တွတ်ႇတွၵ်ႇ တွၵ်ႇ တွၵ်ႇ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ပဵၼ်ဝိပသ်သၼႃႇၺၢၼ်ႇၼႃႇ။ မိူဝ်ႈယၢမ်းမၼ်းႁၼ်ၶၼ်ႇထႃႇပဵၼ်လူႉၼႆႉ ၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈတီႈ၊ ၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈတီႈ တိၵ်းၼႆႉ။ ပေႃးဝႃႈ တီႈၵိလေႇသႃႇၼေႃႈ ၸုၼ်ႉပွႆႇဝၢင်းပႅတ်ႈ ပွႆႇဝၢင်းပႅတ်ႈတိၵ်းတိၵ်း ပေႃးဝႃႈၵေႃႈ ၸႂ်လႆႈငိမ်းယဵၼ် ၸႂ်လႆႈငိမ်းယဵၼ်တိၵ်းတိၵ်း။ ဢၼ်ၼႆႉလႄႈ ႁွင်ႉၸိုဝ်ႈဝႃႈ ပျေႃႇမူၼ်ႈသိူဝ်းၸွမ်းတြႃး။ မၢင်ၸိူဝ်း မၢင်ၸိူဝ်းၶဝ်ထၢမ်တီႈၸဝ်ႈႁဝ်း ဢေႈ ၸဝ်ႈသြႃႇ ႁဝ်းၽၢတ်ႇၵၼ်ၼႃႇ မီး 20-30 ပီ ဢမ်ႇလႆႈႁၼ်ၼႃႈႁၼ်တႃၵၼ်။ ၸဝ်ႈသြႃႇပႆႇပိူင်ႈၵႃႈႁိုဝ်လူးၼႆၼေႃႈ၊ ၼႃႈတႃဢမ်ႇႁၼ်ထဝ်ႈဢေႈ၊ ၸဝ်ႈသြႃႇဢမ်ႇမေႃထဝ်ႈႁႃႉ ၼႆဝႃႈ။ ၸဝ်ႈၵေႃႈမွၵ်ႇ ဢိူဝ်ႈ ထဝ်ႈၵေႃႈလူးဝႃႈ ယၢမ်းမိူဝ်ႈလဵဝ်မီး ပီၼႆႉၵေႃႈ ယၢင်ႈၶဝ်ႈၼႂ်း 70 ယဝ်ႉလူးဝႃႈ။ ထဝ်ႈမႃး ၼႂ်းတူဝ်တႄႉမၼ်းပိူင်ႈဢႃႈ၊ လွင်ႈထၢတ်ႈၸိူဝ်းၼႆႉ ထၢတ်ႈသီႇပိူင်ၸိူဝ်းၼႆႉပိူင်ႈဢႃႈ။ ၵေႃႈၶဝ်တေတူၺ်းဝႃႈ ၼႃႈတႃပႆႇႁၼ်ထဝ်ႈ ဢၼ်ဝႃႈၼၼ်ႉ။ ပေႃးဝႃႈႁဝ်းယူႇသဝ်းၸွမ်းတြႃး လွင်ႈမၼ်းပဵၼ်မၼ်းလူႉ ၸႂ်ၵတ်းယဵၼ် ၸႂ်ၵတ်းယဵၼ်ၸိူင်ႉၼႆၼႆႉ ၵမ်းၼႆႉ ပေႃးၸႂ်ၵတ်းယဵၼ်ၼႆႉ ပီႇတိပေႃႇၶိုၼ်ႈမႃးၼႆႉ ပတ်ႉသတိပေႃႇၶိုၼ်ႈမႃးၼႆႉ ၵမ်းၼႆႉ ၵမ်းၼႆႉ တူဝ်ငိမ်းယဵၼ် ၸႂ်ငိမ်းယဵၼ်ၼႃႇ။ ပေႃးတီႈၼႂ်းတူဝ်ၼႂ်းၸႂ်ငိမ်းယဵၼ်ၼႆ ၵိလေႇသႃႇမၼ်းမႃးမိပ်ႇငႅၼ်းႁဝ်း ၵမ်းၼႆႉ ၸႂ်ၵေႃႈၵတ်းယဵၼ် ပျေႃႇမူၼ်ႈသိူဝ်းတြႃးၸွမ်းမၼ်း။ ဢၼ်ၼႆႉ ႁွင်ႉၸဝ်ႈႁူပ်ႉလႆႈတြႃး ၼိုင်ႈၵႅပ်ႉၼိုင်ႈၵမ်းၼႃႇ ပႆႇပႃးၸႂ်မၵ်ႉၽူဝ်ႇ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁူပ်ႉလႆႈတြႃး ၼိုင်ႈၵႅပ်ႉၼိုင်ႈၵမ်း ၸူဝ်ႈၽွင်းတူၺ်း ပဵၼ်လူႉယူႇ။ မၼ်းၶူမ်းမၼ်းၵၢႆႇပေႃႇမႃးၵေႃႈ မီးသၽေႃးပဵၼ်လူႉ၊ မၼ်းတဵၼ်ႈမၼ်းတွတ်ႇပေႃႇမႃးၵေႃႈ မီးသၽေႃးပဵၼ်လူႉ။ မၢင်ၵမ်းၸႂ်လီပေႃႇမႃးၵေႃႈ မီးသၽေႃးပဵၼ်လူႉ၊ မၢင်ၵမ်းၸႂ်ႁၢႆႉပေႃႇမႃးၼႆၵေႃႈ မီးသၽေႃးပဵၼ်လူႉ။ ႁဝ်းၽိုၵ်းႁႂ်ႈမီးသတိလႄႈပၺ်ႇၺႃႇ။ ဢီႈသင် ဢီႈသင်ပေႃႇမႃးတီႈတူဝ်ႁဝ်း ၸႂ်ႁဝ်းမီးသၽေႃးပဵၼ်ႁႂ်ႈလူႉႁႂ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ႁူႉၸၵ်းမၼ်းသေလႄႈ မေႃပွင်ၽႄ တီႈၼႂ်းၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၵႂႃႇတိၵ်းတိၵ်း ပူၼ်ႉၼႆ။ ဢၼ်ႁဝ်းႁူႉၸၵ်းၶၼ်ႇထႃႇပဵၼ်လူႉ ဢၼ်ၼႆႉယဝ်ႉၼႃႇ ပဵၼ်ဝိပသ်သၼႃႇၼႆႉ။ ၼႆႉ လွင်ႈလၵ်းလႅမ်သႅမ်ၵႃႇၼႆႉ ၶဝ်ႈမႃးတီႈၼႂ်းဢူၵ်းၼႂ်းၸႂ်ၽႂ်မၼ်းၼႃႇ ၵမ်းၼၼ်ႉ။ ဢၼ်ၼႆႉၼႃႇ ပဵၼ်ၸိူဝ်ႉၽၼ်းပႃႇရမီႇမၵ်ႉၽူဝ်ႇ။ ပေႃးလႆႈၸိူဝ်ႉၽၼ်းၵႂႃႇ ၵမ်းႁဝ်းလူဝ်ႇၽိုၵ်းၽႄတိူၼ်းတိၵ်းတိၵ်း ၵမ်းၼႆႉ ႁႂ်ႈမၼ်းၵတ်း ႁႂ်ႈမၼ်းၶႅၼ်ႇ ႁႂ်ႈမၼ်းလူင်ႉလႅၼ်ႇ ႁႂ်ႈမေႃတူၺ်းလႆႈငၢႆႈငၢႆႈ။ တီႈတႄႉတႄႉ တီႈၼႂ်းတူဝ်ၼႂ်းၸႂ်ၶွင်ႁဝ်း မၼ်းပဵၼ်ယူႇ လူႉယူႇ ၵူႈၸူဝ်ႈၶၢဝ်းယၢမ်း။ ၵွပ်ႈပိူဝ်ႈႁဝ်းဢမ်ႇမီး ဝိပသ်သၼႃႇၵုသူဝ်ႇဢၼ်ၼႆႉလႄႈ ႁဝ်းဢမ်ႇမီးလွင်ႈလၵ်းလႅမ်သႅမ်ၵႃႇ ႁူႉၸၵ်းမၼ်းလႄႈ ႁဝ်းၸင်ႇဢမ်ႇမေႃၽႄမၼ်း။ တႃႇၸဝ်ႈႁူႉၸၵ်းပဵၼ်လူႉလႆႈလီလီၼႆႉ ဢူဝ်ႈ ၸႂ်ႉၶၢဝ်းယၢမ်း 5-6-7 ပီ ၸင်ႇတေႁၼ်လႆႈ။ ၵူၺ်းၼႃႇ ၵၢမ်ႇလီမုၼ်မျၢတ်ႈမႃး ၵမ်းၼိုင်ႈၼင်ႇမႃးၵႂႃႇၺႃး ၸဝ်ႈမႃးလူင် သြႃႇသမႃးပၢၵ်ႇၼႄသဵၼ်ႈတၢင်းၼႆလႄႈ ၸင်ႇပွင်ႇၸႂ်မႃး ပွင်ႇၸႂ်တြႃးတီႈတၢင်ႉယၢၼ်းမႃး ၵေႃႈၸဝ်ႈၸင်ႇဢဝ်လွၵ်းလၢႆးၼၼ်ႉ ၶိုၼ်းမႃးၽႄတိူၼ်းႁႂ်ႈ ဢွၼ်သိုပ်ႇတူၺ်းတြႃးၵႂႃႇ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼမ်ႉၵတ်ႉဝိပသ်သၼႃႇမၵ်ႉၼႆႉ မၼ်းမီးယူႇသွင်ၵိၵ်ႉသ တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ။ ပေႃးတူၺ်းႁၼ်ပဵၼ်လူႉၵႂႃႇ ပဵၼ်လူႉၵႂႃႇတိၵ်းတိၵ်း ဢမ်ႇၵမ်းၼိုင်ႈၵေႃႈ ၵမ်းမၼ်းတေႁၼ်ပဵၼ်လူႉၼႆႉ သုတ်းၵႂႃႇတႂ်ႈၼႃႈတႂ်ႈတႃႁဝ်း။ ပေႃးႁၼ်ပဵၼ်လူႉၼႆႉ သုတ်းၵႂႃႇတႂ်ႈၼႃႈတႂ်ႈတႃ ပေႃးဝႃႈၵေႃႈ တီႈၼိပ်ႉပၢၼ်ႇၵေႃႈ မၼ်းႁၼ်။ ဢၼ်ၼႆႉသမ်ႉပဵၼ်ၼမ်ႉၵတ်ႉၶွင်လေႃးၵုတ်ႉတရႃႇမၵ်ႉၼႆႉ။ ဢၼ်ႁဝ်းမႃးႁႃတြႃးႁႃဢၼ်ၼႃႇ မႃးႁႃတြႃးလေႃးၵုတ်ႉတရႃႇမၵ်ႉဢၼ်ၼႆႉ။ လေႃးၵုတ်ႉတရႃႇမၵ်ႉသမ်ႉ မီးၼမ်ႉၵတ်ႉသၢမ်ပိူင်။ ၼမ်ၵတ်ႉမၼ်း တီႈၶၼ်ႇထႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၵိလေႇသႃႇၵေႃႈ ၸုၼ်ႉပွႆႇဝၢင်းပႅတ်ႈ၊ တီႈၼိပ်ႉပၢၼ်ႇၵေႃႈ မၼ်းႁၼ်ၼႆႉ မီးသၢမ်ၵိတ်ႉသႃႇၼႆႉ။ ႁဝ်းႁဵတ်းၵၢၼ်တြႃး ႁႂ်ႈႁၼ်ထိုင်တီႈလႂ် ၸင်ႇတေယဝ်ႉတူဝ်ႈ၊ ႁၼ်ထိုင်ပဵၼ်လူႇၵေႃႈသုတ်း ၸင်ႇတေယဝ်ႉတူဝ်ႈ။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်လူမ်။ ဢွၼ်ၵၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။ ဢွၼ်သိုပ်ႇတူၺ်းတြႃး ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇ။